ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၶႃႈ မီးဢပုမ်ႇထႅင်ႈၼိုင်ႈပုၵ်ႈ တေမႃးလၢတ်ႈၼႄပီႈၼွင်ႉၶဝ်ၶႃႈဢေႃႈ။ ဢပုမ်ႇႁူဝ်ၼႆႉတႄႉၵေႃႈဝႃႈ လိင်းလႅင်လူင် 500 ၼႆၶႃႈ။ ဢပုမ်ႇႁူဝ်ၼႆႉၶႃႈ ဢဝ်ၶေႃႈမုၼ်းမၼ်းမႃးတီႈဢပုမ်ႇတႆးၵဝ်ႇၶႃႈ။ လိင်းလႅင်လူင် 500 ၼႆႉ မိူဝ်ႈၵွၼ်ႇဢွၼ်ပူၼ်ႉမႃးၼၼ်ႉ မီးတုၵ်ႉၵတႃႇသွင်ၵေႃႉ ပူႇဢွၵ်ႇယူႇသဝ်းတီႈၼႂ်းဝၢၼ်ႈဝၢၼ်ႈၼိုင်ႈၶႃႈ။ ၶႃသွင်ၵေႃႉၼႆႉ ၽၢၼ်ၼႃႇ တုၵ်ႉၶၼႃႇ ႁႃၵိၼ်ဝၼ်းလႂ်ဝၼ်းၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ တေႃႇႁႃၵိၼ်ဝၼ်းလႂ်ဝၼ်းၼၼ်ႉၵေႃႈ ဢမ်ႇၵုမ်ႇသူပ်းတႃႇၶႃသွင်ၵေႃႉၼႆၶႃႈ။ ၵွပ်ႈၼၼ် ၶႃသွင်ၵေႃႉၵေႃႈ ၸင်ႇလႆႈၸုၵ်းဢွၼ်ၵၼ်သေ ဢွၵ်ႇထိူၼ်ႇ ၵႂႃႇယူႇၼႂ်းထိူၼ်ႇ ယဝ်ႉၵေႃႈ ႁႃတီႈလိၼ်ဢၼ်ပဵၼ် မီးၼမ်ႉၵူႈၶၢဝ်းယၢမ်း ယဝ်ႉတီႈလိၼ်ဢၼ်လီၽုၵ်ႇသွမ်ႈၼၼ်ႉၼႆၶႃႈ။ ၶႃသွင်ၵေႃႉၵေႃႈ ႁႃသေ ၵႂႃႇယူႇတီႈၼၼ်ႈ ယဝ်ႉၵေႃႈ ၽုၵ်ႇသွမ်ႈၶဝ်ႈၼမ်ႉတၢင်းၵိၼ် ၽၵ်းယိူဝ်ႈၼၢင်းၶဵဝ် ပေႃးၸီႉပေႃးၸွတ်ႇမူတ်းၼႆၶႃႈၼေႃႈ။ ၶႃသွင်ၵေႃႉၵေႃႈ ယူႇႁိုင်မႃးသေ ဢၼ်ၶႃၽုၵ်ႇၼၼ်ႉၵေႃႈလီလႄႈ ဢဝ်မႃးလႆႈတေႃႉမႃးၶၢႆၼႂ်းဝၢၼ်ႈၼႂ်းသူၼ်ၼႆၶႃႈ။ မိူဝ်ႈၽွင်းယၢမ်းၶႃတေႃႉမႃးၶၢႆၼႂ်းဝၢၼ်ႈၼႂ်းသူၼ်ၼၼ်ႉ သမ်ႉမီးလိင်းလႅင်လူင်ၸုမ်းၼိုင်ႈ မီး 500 တူဝ်ၼႆၶႃႈဝႃႈ။ ယဝ်ႉၵေႃႈ ၵႂႃႇၵဝ်းမႃးယႃႉမႃးၵိၼ် ၽၵ်းယိူဝ်ႈၼၢင်းၶဵဝ်ၶဝ်ၼၼ်ႉ မၼ်းလီၵိၼ် မၼ်းႁၢင်ႈလီၼႃႇၼႆဝႃႈ။ လိင်းၶဝ်ၵေႃႈ ဢွၼ်ၵၼ်မႃးယႃႉမႃးတဝ်မႃးၵိၼ်ပၼ်ၼၼ်ႉၼေႃႈ။ ယဝ်ႉၵေႃႈ ထိုင်တီႈၶႃပွၵ်ႈမႃးၶိုၼ်း တီႈဢၼ်ၶႃယူႇၼၼ်ႉ လႆႈမႃးႁၼ်ႁွႆးတိၼ်လိင်းသေ ယဝ်ႉၵေႃႈ ႁၼ်ၽုင်လိင်းလႄႈ ၶႃသွင်ၵေႃႉ ပဵၼ်ဢၼ်ၸႂ်လမ်ၼႃႇလႄႈ ၽူဝ်မၼ်းၵေႃႈ ၸင်ႇလႆႈဝႃႈတီႈမေးမၼ်း ၼၢႆးထဝ်ႈဢိူၺ်း လိင်းၸိူဝ်းၼႆႉ ႁဵတ်းၼႆ ၵူႈဝၼ်းၵူႈဝၼ်းတႄႉ ႁၢမ်ႈၶၢမ်ႇလႆႈဢဝ်ဝႃႈ ႁုင်ပၼ် ၼိုင်ႈပၼ် တူမ်ႈပၼ်ထူၼ်ႈဢဝ်ၵဝ်သီႇပေႇလူးၼႆဝႃႈ။ မေးမၼ်းၵေႃႈ တူမ်ႈပၼ်ထူၼ်ႈဢဝ်သီႇပေႇ ၵဝ်တေမိူင်းႁဵတ်းႁႂ်ႈလိင်းၸိူဝ်းၼၼ်ႉတၢႆလူးၼႆ ပေႃးၵုမ်ႇဝႆႉၸိူင်ႉၼၼ်လႄႈ ၵဝ်ဢမ်ႇပဵၼ်လႆႈယဝ်ႉၼႆ ၽူဝ်မၼ်းၵေႃႈဝႃႈၼႆသေ ထိုင်မိူဝ်ႈၽုၵ်ႈၵၢင်ၼႂ်မႃး မၼ်းၵေႃႈဢဝ်ထူၼ်ႈဢဝ်ဢၼ်မေးမၼ်းတူမ်ႈပၼ်ၼၼ်ႉသေ ၵိၼ်ၵေႃႈၵိၼ် တူဝ်မၼ်းၵေႃႈဢဝ်တႃး ယဝ်ႉၵေႃႈ ဢၼ်လိူဝ်ၸိူဝ်းၼၼ်ႉၵေႃႈ မၼ်းၵေႃႈဢဝ်ပႅတ်ႈၸိူဝ်းႁိမ်းႁွမ်းမၼ်းယူႇၼၼ်ႉ ႁႂ်ႈမၼ်းပေႃးမဵၼ်တူႇလူင်ဝႆႉၶႃႈဝႃႈ။ ထိုင်မိူဝ်ႈၽုၵ်ႈၵၢင်ၼႂ်မႃးႁႂ်ႈၼႃႇ မၼ်းသမ်ႉၵႂႃႇၼွၼ်းဝႆႉၼႂ်းသူၼ်ၼေႃႈ။ ထိုင်မိူဝ်ႈၽုၵ်ႈၵၢင်ၼႂ်မႃး မိူဝ်ႈလႅတ်ႇဢူၼ်ႈ လႅတ်ႇဢွၵ်ႇ လႅတ်ႇဢွၵ်ႇဢူၼ်ႈ လႅတ်ႇဢူၼ်ႈ ဢူၼ်ႈဢွၵ်ႇမႃးၼၼ်ႉၶႃႈၼေႃႈ။ လိင်းၸိူဝ်းၼၼ်ႉ လိင်းၸုမ်းဢၼ်ပဵၼ် 500 တူဝ်ၼၼ်ႉၵေႃႈ ဢွၼ်ၵၼ်ၶဝ်ႈမႃးဝႃႈ သမ်ႉမႃးငိၼ်းဢၢႆမဵၼ်ၼႃႇဢေႈၼႆ လိင်းဢႃႇတူဝ်ဝႃႈၼႆသေၵေႃႈ ႁွင်ႉၸူးၵၼ်မႃး မႃးတူၺ်းႁေၵေႃႈ လႆႈႁၼ်ၵူၼ်းတၢႆဝႆႉ။ ၶိင်းၼႆႉတႄႉ တၢႆမႃးလႄႈ ႁဝ်းဢဝ်မိူဝ်းၶိုၼ်း မိူဝ်းသၢၵ်ႈၵွၼ်ႇ ၶုၼ်ႁေႃၶမ်းႁဝ်းၼႆၶႃႈဝႃႈ။ ယဝ်ႉၵေႃႈ ၶဝ်ၵေႃႈ ဢွၼ်ၵၼ်မႃးႁၢပ်ႇဢဝ်မၼ်းသေ ဢဝ်ၶိုၼ်ႈႁူၺ်ႈၶိုၼ်ႈလွႆၵႂႃႇတၢင်းတၢင်းႁေ ၶိုၼ်ႈၵႂႃႇၸူးတီႈၶုၼ်ႁေႃၶမ်းၶဝ်ယူႇၼၼ်ႉၼႆၶႃႈဝႃႈၼေႃႈ။ ထိုင်တီႈႁွတ်ႈတီႈႁိမ်းၶုၼ်ႁေႃၶမ်းၶဝ်ၼၼ်ႉၼေႃႈၵေႃႈ ၶုၼ်ႁေႃၶမ်းၶဝ်ၼၼ်ႉဝႃႈ လီယဝ်ႉဝႃႈ ၵမ်းၼႆႉတႄႉ သူပ်းငိုၼ်းသူပ်းၶမ်းၵဝ် တေလႆႈၵိၼ်ၼိူဝ်ႉၵူၼ်းၼေႃႈ ဢမ်ႇလႆႈၵိၼ်ၼိူဝ်ႉၵူၼ်းၼႆ ပွၵ်ႈပတ်းၼႆႉ ပွၵ်ႈၼႆႉၵေႃႈ ၵဝ်တေလႆႈၵိၼ်ၼိူဝ်ႉၵူၼ်းၼႆၶႃႈဝႃႈ။ ဢေႃႈၶႃႈ တပႄးမၼ်းၼႆႉၵေႃႈ လႆႈဢဝ်ၵွၵ်းငိုၼ်းၵွၵ်းၶမ်း ၵႅဝ်ႈငိုၼ်းၵႅဝ်ႈၶမ်း ဝၢၼ်ႇငိုၼ်းဝၢၼ်ႇၶမ်း ယဝ်ႉၵေႃႈ ၽႃႉမိတ်ႈၶဵင်ႇ ဝႃႈၸိူဝ်းၼႆႉၵေႃႈ ပဵၼ်ၵႅဝ်ႈပဵၼ်သႅင်လၢႆလၢႆၶႃႈဝႃႈ မႃးပၼ်ၶုၼ်ႁေႃၶမ်းၶဝ် တႃႇတေထိုင်ၵိၼ်ၼိူဝ်ႉၵူၼ်းၵေႃႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ၸိူဝ်းၼၼ်ႉၵေႃႈ ပႃးၽႃႉပႃးမိတ်ႈမႃး တႃႇတေထိုင်ၵိၼ်ၼိူဝ်ႉၵူၼ်းၼႆၵေႃႈ ၼႅတ်ႈဢွၼ်ၵၼ်ၸူမ်းႁေၵေႃႈ ႁုၼ်ႇလူင်းမႃး မႃးႁိမ်းမၼ်းၼၼ်ႉဝႃႈ။ ၽွင်းၼၼ်ႉ ၵူၼ်းၼၼ်ႉၵေႃႈ ၼႅတ်ႈမိုၼ်းတႃသေၵေႃႈ လုၵ်ႉဢွၵ်ႇမႃး ယဝ်ႉၵေႃႈ ၵျွၵ်ႉၵႂႃႇတီႈႁိမ်းၶုၼ်ႁေႃၶမ်းလိင်းၼၼ်ႉသေၵေႃႈ ၺွပ်းမိုဝ်းမၼ်းပေလင်ဝႆႉ ၺွပ်းမိုဝ်းလိင်းၵႂႃႇလင်ဝႆႉၼၼ်ႉၼႃႇၶႃႈ။ ယဝ်ႉၵေႃႈ ႁုတ်းသႂ်ႇၶိုၼ်းလိင်း ၽုင်လိင်းၸိူဝ်းၼႆႉၶႃႈဝႃႈ သူၸိူဝ်းၼႆႉ ပေႃးဢမ်ႇမေႃဢီးလူၵဝ်သေ ဢိတ်းၵဝ်ၽုၵ်ႇသွမ်ႈႁႃၵိၼ်လဵင်ႉတွင်ႉၵဝ်ၼႆ ပဵၼ်သင်သူမႃးယႃႉၵိၼ်ႁဵတ်းၼႆတိၵ်းတိၵ်းၼႆဝႃႈ။ သင်ဝႃႈသူဢမ်ႇတႅၼ်းၶိုၼ်းတင်းမူတ်း ဢၼ်သူႁဵတ်းသႂ်ႇၸိူဝ်းၼၼ်ႉ ဢဝ်ငိုၼ်းဢဝ်ၶမ်း ဢဝ်ၵႅဝ်ႈဢဝ်သႅင်သူတႅၼ်းၶိုၼ်းၼႆ ၵဝ်တေဢဝ်ဢသၢၵ်ႈၶုၼ်ႁေႃၶမ်းသူၼႆႉတၢႆဢိူဝ်ႈၼႆဝႃႈ။ ၽုင်လိင်းၸိူဝ်းၼၼ်ႉၵေႃႈ ယဵၼ်သေၵေႃႈ ဢမ်ႇၸၢင်ႈထဵင်ၶိုၼ်းသင်သေ ၸွမ်းၼင်ႇဢၼ်ပဵၼ်ၵူၼ်းၵေႃႉၼၼ်ႉ ၶႂ်ႈလႆႈၶႂ်ႈပဵၼ်ၵေႃႈ ၶဝ်ၵေႃႈပၼ်တင်းမူတ်းၶႃႈၼေႃႈ။ ဢၼ်ပဵၼ်ၵူၼ်းၵေႃႉၼၼ်ႉယွၼ်းၵေႃႈ ၶဝ်ၵေႃႈပၼ်ၵႅဝ်ႈသႅင်ငိုၼ်းၶမ်းတင်းမူတ်းမူတ်းႁေၵေႃႈ မၼ်းၵေႃႈဢဝ်သေ ဢဝ်လႆႈတင်းမူတ်းသေ ၽုင်လိင်းၸိူဝ်းၼၼ်ႉၵေႃႈ ဢဝ်မၼ်းၶိုၼ်းမိူဝ်းသူင်ႇၶိုၼ်းတီႈသူၼ်မၼ်းၶိုၼ်းၶႃႈဝႃႈ။ ထိုင်တီႈႁွတ်ႈတီႈႁိူၼ်းၼေႃႈၵေႃႈ မၼ်းၵေႃႈလၢတ်ႈၼႄမေးမၼ်း လွင်ႈတႄႇတင်းတီႈတီႈသေၵေႃႈ လွင်ႈလၢတ်ႈၼႄတင်းမူတ်းၶႃႈၼေႃႈ။ လၢတ်ႈၼႄတင်းမူတ်း ၶႃသွင်ၵေႃႉၵေႃႈ ယိၼ်းၸူမ်းသေ ဢွၼ်ၵၼ်ပၢႆႈၶိုၼ်း ဢွၼ်ၵၼ်ၶၢႆႉၶိုၼ်းမိူဝ်းယူႇၶိုၼ်းတီႈဝၢၼ်ႈတီႈႁိူၼ်းၵဝ်ႇၶဝ်ၼၼ်ႉၼႆၶႃႈဝႃႈ။ ထိုင်တီႈၶဝ်ၶၢႆႉမိူဝ်းယူႇတီႈႁိူၼ်းၵဝ်ႇယဝ်ႉ မီးၵူၼ်းႁိမ်းႁိူၼ်းၶဝ်ၵေႃႉၼိုင်ႈၶႃႈဝႃႈၼၼ် ယဝ်ႉၵေႃႈမႃးထၢမ်လွင်ႈ ပဵၼ်သင်သူပေႉငိုၼ်းမႃး မႃးသသူႇ မႃးသႃႇသေ မႃးလဵၼ်ႈယဝ်ႉၶႃႈၼေႃႈ။ မႃးလဵၼ်ႈယဝ်ႉ ပဵၼ်သင်သူပေႉငိုၼ်းမႃး ၵႂႃႇႁဵတ်းၵၢၼ်ႁၢင်ႈၼႂ်းထိူၼ်ႇၼၼ်ႉၼႃႇ ဝႃႈလႆႈမီးငိုၼ်းမႃးၸိူင်ႉၼႆၼႆၶႃႈဝႃႈ။ ၶႃသွင်ၵေႃႉၵေႃႈ ယွၼ်ႉဝႃႈၶႃၼႆႉပဵၼ်ၵူၼ်းၽၢၼ်သေတႃႉၵေႃႈ ၸႂ်ဢမ်ႇၵူတ်ႉ ၶႃၼႆႉၸႂ်လီသေၵေႃႈ လၢတ်ႈၼႄၶိုၼ်းလွင်ႈတႄႉမၼ်းတင်းမူတ်း ငဝ်ႈတေႃႇပၢႆသေ ၵူၼ်းၵေႃႉၼၼ်ႉၵေႃႈ ၵဝ်ၵေႃႈယူႇတီႈလႂ်ယူႇၼႆသေ ဝူၼ်ႉၸိူင်ႉၼႆသေၵေႃႈ ၸႂ်ႉမိူဝ်းႁွတ်ႈႁိူၼ်းဢဝ် ၸႂ်ႉမေးမၼ်းတူမ်ႈထူဝ်ႇၼဝ်ႈသီႇပေႇ ယဝ်ႉၵေႃႈ မၼ်းၵေႃႈတႃးတူဝ်မၼ်း ၵိၼ်ၵေႃႈၵိၼ်ႁဵတ်းၼႆၵေႃႈ ၵႂႃႇယူႇတီႈလၢၼ်ႉၽႃၼၼ်ႉဝႃႈ။ ၽုင်လိင်းၼၼ်ႉၵေႃႈ မႃးဢဝ်မၼ်းၶိုၼ်ႈၵႂႃႇ ၶိုၼ်ႈလၢၼ်ႉယဝ်ႉလၢၼ်ႉ ၶိုၼ်ႈၵႂႃႇတၢင်းတၢင်းယဝ်ႉတၢင်းၼႆၶႃႈၼေႃႈ။ ထိုင်တီႈႁွတ်ႈတီႈလၢၼ်ႉၽႃသုင်သုင်ၼၼ်ႉ မၼ်းသမ်ႉၼႅတ်ႈမိုၼ်းတႃမၼ်းတူၺ်းဝႃႈ။ ထိုင်မၼ်းမိုၼ်းတႃယဝ်ႉၵေႃႈ တူၺ်းၵႂႃႇတၢင်းတႂ်ႈ မၼ်းသမ်ႉတူၵ်းၸႂ်ယဝ်ႉၵေႃႈ ယႃႇပေဢဝ်ၵဝ်ၵႂႃႇလီလီ ယႃႇပေဢဝ်ၵဝ်တူၵ်းၼႃႈၼႆ ဝႃႈၼႆၶႃႈဝႃႈ။ ၽုင်လိင်းၸိူဝ်းၼၼ်ႉၵေႃႈ တူၵ်းၸႂ်သေၵေႃႈ သမ်ႉပွႆႇမႅၼ်ႈတူၵ်းဝႃႈ။ ႁူဝ်ထိုင်တိၼ်တူၵ်းၵေႃႈ သမ်ႉလႆႈၵႂႃႇၽတ်းမႅၼ်ႈမၢၵ်ႇႁိၼ်လူင် ဢူၵ်းဢွင်ၼႆႉၵေႃႈ ၽႄလူင်းဝႆႉ တေႃႇတူဝ်မၼ်းၼႆႉၵေႃႈ မၼ်းၽတ်းၺႃးမၢၵ်ႇႁိၼ် မၼ်းၵေႃႈဢမ်ႇမီးတီႈဢဝ်သေဢိတ်းဢဝ်ၶႃႈဝႃႈၼေႃႈ။ ယဝ်ႉၵေႃႈ ၽုင်လိင်းၸိူဝ်းၼၼ်ႉၵေႃႈ ပွႆႇ တူၵ်းၸႂ်ၵေႃႈ ပွႆႇမၼ်းသေၵေႃႈ မိူဝ်းၸူးၽုင်လိင်းၶဝ်ၶိုၼ်းၼႆၵေႃႈ ၵူၼ်းၵေႃႉၼၼ်ႉၵေႃႈ ဢဝ်ဢသၢၵ်ႈမၼ်းၵေႃႈ သဵင်ႈၵႂႃႇတီႈၼၼ်ႈၶႃႈ။ ဢေႃႈၶႃႈ ဢပုမ်ႇႁူဝ်ၼႆႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈ ၸမ်လႅင်းတီႈၼႆႈသေၵမ်းၶႃႈ။ ၶႅၼ်းတေႃႈ ၸွႆႈလၢႆႉ ၸွႆႈတိတ်းတၢမ်းပၼ် ယူႇထုပ်ႉႁဝ်းၶႃႈ။ ၸွႆႈၾေႃးလူဝ်းပၼ် ၽဵတ်ႉႁဝ်းၶႃႈသေၵမ်းၶႃႈ။ မႂ်ႇသုင်ၶႃႈ။